ၵူၺ်းၸိူင်ႉၼၼ် ၵူၼ်းတီႈၼၼ်ႈၼႃႇ ႁိူၼ်းႁဝ်းလူႉသုမ်းမူတ်းယဝ်ႉဢေႃႈ။ ႁဝ်းၶႃႈၵႂႃႇတူၺ်းဝႃႈ မၼ်းၸွင်ႇမၼ်းတႅတ်ႈတေႃးၼႆၼၼ်ႉၵူၺ်း။ ၵမ်းၼၼ်ႉ ႁဝ်းတေပွၵ်ႈမႃးႁႃသူၵူၺ်း။ မၼ်းၸၢႆးၵေႃႈ ၼႅတ်ႈလႅၼ်ႈဢွၵ်ႇၵႂႃႇၸွမ်းၽူႈယိင်းၵေႃႉၼၼ်ႉ ၵမ်းလဵဝ်ယူႇယဝ်ႉ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလူပ်ႉတူၺ်းပုမ်မၼ်းသေ လၢတ်ႈၶိုၼ်ႈမႃးဝႃႈ ဢမ်ႇလႆႈၼႃႇ မၼ်းတေဢမ်ႇလႆႈ။ သူတေပဵၼ်တွၼ်ႈတႃႇႁဝ်းၵေႃႉလဵဝ်ၵူၺ်း၊ တေပဵၼ်တွၼ်ႈတႃႇၽႂ်ဢမ်ႇလႆႈလႄႈလႃႈ ဝႃႈၼႆ ဝႃႈၼၼ် ထႃႈဝႃႈၼႆ။ ယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလႆႈဢဝ်တူဝ်ၶိူင်ႈမိၼ်ၼၼ်ႉ ယိုၼ်ႈပၼ်သေ ဢၼ်တေၶိုၼ်ႈၶိူင်ႈမိၼ်ၵႂႃႇယူႇၼၼ်ႉၵူၺ်းၼင်ႇၵဝ်ႇ။ မၼ်းၸၢႆးၵေႃႈ ၼႅတ်ႈလႅၼ်ႈမႃးၶိုၼ်းသေ ၵူၺ်းၵႃႈ မၼ်းၸၢႆးဢမ်ႇမီးတူဝ်ၶိူင်ႈမိၼ်ၼႆ ပိူၼ်ႈၸင်ႇလႆႈႁႄႉႁၢမ်ႈမၼ်းၸၢႆးဝႃႈ ႁိူၺ်း ၶဝ်ႈၵႂႃႇဢမ်ႇလႆႈၵူၺ်း၊ သူဢမ်ႇမီးတူဝ်ၶိူင်ႈမိၼ်မၼ်း၊ သူလႆႈသိုဝ်ႉမႃးဢေႃႈၼႆ ပိူၼ်ႈလႆႈသိုဝ်ႉမႃး တႄႇမိူဝ်ႈ 3 ဝၼ်းပူၼ်ႉမႃးဢေႃႈၼႆ။ ၸၢႆးၵေႃႈ ႁွင်ႉၸွမ်းၵူၼ်းမေးၼၢင်း မေးၼၢင်းမၼ်းဝၢႆႇမႃးၵေႃႈ ဢမ်ႇတၼ်းႁၼ်ၵၼ်ၼင်ႇၵဝ်ႇ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ပေႃႈထဝ်ႈၶဝ်ၵေႃႈ ၸင်ႇလႆႈၵပ်းသိုပ်ႇမႃးႁႃမၼ်းၼၢင်း။ ႁႄႇလူဝ်ႇၶႃႈ ပေႃႈထဝ်ႈ ဝႃႈႁိုဝ်ၶႃႈလႃႇၼႆ။ ယၢမ်းၼၼ်ႉ မၼ်းၸၢႆးႁၼ်ဝႃႈ ၽူႈယိင်းၵေႃႉၼၼ်ႉ ႁပ်ႉၽူင်းလႆႈၼႆလႄႈ ၸင်ႇဝူၼ်ႉဝႃႈ ဢမ်ႇၸႂ်ႈမေးမၼ်း။ ပေႃးမၼ်းဝူၼ်ႉဝႃႈ မေးမၼ်းႁူၼူၵ်ႇလႄႈ ဢမ်ႇငိၼ်းသဵင်ၽူင်းဢီႈသင်ၼႆလႄႈ ၶဝ်ၵေႃႈတေပဵၼ်ၵူၼ်းမိူၼ်ၵၼ်ၶႃႈၼၼ်ႉၼိုင်ႈၵူၺ်း မၼ်းတေပဵၼ်လႆႈ။ ၽူႈယိင်းၵေႃႉၼႆႉၵေႃႈ ၼႅတ်ႈမႃးလၢတ်ႈတီႈမၼ်းၸၢႆးဝႃႈ ႁဝ်းပေႃးလၢတ်ႈၼႄသူယူႇယဝ်ႉ ဝႃႈသူတူၺ်းၽိတ်းၵႂႃႇၶႃႈၼၼ်ႉၼိုင်ႈၵူၺ်းၼႆ။ ႁဵတ်းၼၼ်သေ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈလၢၵ်ႈဢဝ်ၶႅၼ်မၼ်းၸၢႆး ပွၵ်ႈမိူဝ်းၵႂႃႇယူႇယဝ်ႉ။ တွၼ်ႈတႃႇၼၢင်းသိူဝ်းမၼ်းၵေႃႈ ဢုပ်ႇပေႃႈထဝ်ႈၶဝ်ယူႇၼၼ်ႉ။ ၽွင်းယၢမ်းၼၼ်ႉ ပေႃႈထဝ်ႈၶဝ်ၵေႃႈ ပဵၼ်ဢၼ်ၸႂ်လမ်လွၼ်ႉမၼ်းၼၢင်း ၵႂႃႇၽႃႇတတ်းသေ ဢမ်ႇလၢတ်ႈဢီႈသင်တီႈမၼ်းၼၢင်းၼၼ်ႉ။ ၸင်ႇလႆႈၵႂႃႇၽႃႇတတ်း သမ်ႉပေႃးဢမ်ႇလၢတ်ႈသေဢိတ်းဢေႃႈ၊ သင်ပိူၼ်ႈမႃးလၢတ်ႈၼႆၵေႃႈ ဢမ်ႇႁူႉလႆႈမႃး။ ယႃႇပေမႆႈၸႂ်ၶႃႈ၊ လွင်ႈၽႃႇတတ်းၶႃႈၼၼ်ႉ ၶႅမ်ႉလႅပ်ႈလီငၢမ်းယူႇၶႃႈဢေႃႈၼႃႇ။ ၶႃႈၵႅၼ်ႇၶႅင်ယူႇၵူၺ်းၶႃႈဢေႃႈ၊ ဢမ်ႇမီးလွင်ႈသင်ၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ ပေႃႈထဝ်ႈၶဝ်ၵေႃႈ ဢမ်ႇၶႂ်ႈႁႂ်ႈမၼ်းၼၢင်းပွၵ်ႈမႃးၵေႃႉလဵဝ်ၼႆလႄႈ တေဢၢၼ်းၵႂႃႇႁပ်ႉမၼ်းၼၢင်းပွၵ်ႈမႃးၶိုၼ်းၵူၺ်းၼႆယဝ်ႉ။ မၼ်းၼၢင်းၵေႃႈ ဢမ်ႇတၼ်းလႆႈလၢတ်ႈဢီႈသင်၊ ပေႃႈထဝ်ႈၶဝ်ၵေႃႈ ၸင်ႇလႆႈဝၢင်းၽူင်းပႅတ်ႈမၼ်းႁေယဝ်ႉ။ ထဝ်ႈၼႆႉၵေႃႈ ၸင်ႇလႆႈႁႂ်ႈလုၵ်ႈၼွင်ႉမၼ်း ႁၢင်ႈႁႅၼ်းၵႃးသေ ၵႂႃႇႁပ်ႉလၢၼ်သၢဝ်မၼ်းၵမ်းလဵဝ်ၼႆယဝ်ႉ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၽူဝ်မၼ်းၼၢင်းၵေႃႈ ၸင်ႇလႆႈၵပ်းသိုပ်ႇမႃးႁႃမၼ်းၼၢင်း။ ၽွင်းယၢမ်းၼၼ်ႉ မၼ်းၼၢင်းၵေႃႈ ဢမ်ႇတၼ်းလႆႈႁပ်ႉၽူင်းလႄႈ ၸင်ႇလႆႈထူပ်းႁၼ်သႂ်ႇၽူဝ်မၼ်းၼၢင်း ဢၼ်ၸုၵ်းယူႇတီႈၼႆႈၼၼ်ႉ။ မိူဝ်ႈမၼ်းၸၢႆးတူၺ်းၵႂႃႇၵေႃႈ ႁၼ်လႆႈႁၼ်မေးၼၢင်းမၼ်း ပႃးတင်းၵွၵ်းမွၵ်ႇလူင်သေ တေၵႂႃႇၵၼ်ႇတေႃးၵၼ်လႄႈ တႄႉၵေႃႈ ဢမ်ႇႁူႉတေထိုင်လိူၼ်ႁႃႈလူးၼေႃႈ။ တႃႇၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ၶဝ်မႃးႁဵတ်းသင်တီႈၼႆႈလႃႇၼၼ်ႉ။ တႃႇၽူဝ်မၼ်းၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃးႁႃမၼ်းၼၢင်းသေ လၢတ်ႈဝႃႈ တီႈတႄႉမၼ်းၵေႃႈ ပဵၼ်သူတႄႉလူင်ၼႆႉ ႁၵ်ႉဢိူၺ်း။ ၽွင်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈထၢမ်မေးမၼ်းဝႃႈ သူမႃးႁဵတ်းသင်တီႈၼႆႈလႃႇၼၼ်ႉ။ ၸင်ႇလႆႈလၢတ်ႈၼႄတိၼ်ၼႄမိုဝ်းလူင် ပႃးထူင်ပႃးတၢင်းဢဝ်သေၼၼ်ႉသေ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းမႃးသူင်ႇတႆးၵေႃႉႁဝ်းတီႈၼႆႈဢေႃႈ ၼႆသေ ပွၵ်ႈမိူဝ်းယဝ်ႉဢေႃႈၼႆ။ ဢေႃႈ ပဵၼ်ၸိူင်ႉၼၼ်ႁႃႉ၊ ပဵၼ်သင်လႄႈ သူဢမ်ႇလၢတ်ႈၼႄႁဝ်းသေၵမ်းလႃႇ၊ ႁဝ်းသမ်ႉပေႃးတူၵ်းၸႂ်လူင်ၵႂႃႇ ထၢင်ႇဝႃႈသူလၵ်ႉပၢႆႈမိူဝ်းပႅတ်ႈႁဝ်းၼႆၼႆႉၼႃႇ။ မၼ်းၼၢင်းၵေႃႈ ၸင်ႇလႆႈထၢမ်ၽူဝ်မၼ်းဝႃႈ သင်ဝႃႈႁဝ်းပွၵ်ႈမိူဝ်းတႄႉတႄႉသေ ဢမ်ႇလၢတ်ႈဢီႈသင်သူၼႆ သူတေဝူၼ်ႉၸိူင်ႉႁိုဝ်လႃႇ။ ႁဝ်းၵေႃႈၶၢမ်ႇၸႂ်တိူဝ်ႉၸႂ်ဢေႃႈ၊ မႃးလႄႈ ႁဝ်းပွၵ်ႈမိူဝ်းႁိူၼ်းၵၼ်။ သွင်ႉလႃႈႁႃး ၸင်ႇယူႇဢီႈသင် ပႃးထူင်ပိုဝ်ႉၼႂ်းမိုဝ်းလႃႈ။ မၼ်းၸၢႆးၵေႃႈ ၸင်ႇလႆႈပၼ်ၶေႃႈမၼ်ႈၵႅၼ်ႇထႅင်ႈဝႃႈ မၼ်းတေဢမ်ႇပွႆႇၽႃႈပႅတ်ႈမေးၼၢင်းမၼ်းၼႆသေ မိူဝ်ႈပူၼ်ႉမႃးပၢၼ်လင်ၵေႃႈ မၼ်းၸၢႆးၵေႃႈ ပၼ်ၶေႃႈမၼ်ႈၵႅၼ်ႇၸိူင်ႉၼႆယူႇတႃႇသေႇ၊ ပႅတ်ႉလႅၼ်မေးၼၢင်းမၼ်း ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ ၵေႃႈပႅတ်ႉလႅၼ်ႁဝ်းမႃးၸိူင်ႉၼႆယူႇတႃႇသေႇ။ ၼၢင်းသိူဝ်းမၼ်းၵေႃႈ ၸင်ႇလႆႈထၢမ်ထႅင်ႈဝႃႈ ပေႃးဝႃႈဝၼ်းၼိုင်ႈ ႁဝ်းတေလႆႈၽၢတ်ႇယၢၼ်ၵၼ်ပႅတ်ႈတႄႉတႄႉလူး သူတေႁဵတ်းၸိူင်ႉႁိုဝ်လႃႇ။ သမ်ႉမႃးတေၸွမ်းႁႃသူ ႁွတ်ႈထိုင်မိူင်းလႂ်ၵေႃႈ ႁဝ်းတေၸွမ်းႁႃသူ ၵူႈတီႈၵူႈတၢင်းဢေႃႈၼႃႇ။ မၼ်းၸၢႆးၵေႃႈ ၸင်ႇလၢတ်ႈတီႈမေးမၼ်းထႅင်ႈဝႃႈ ႁၵ်ႉဢိူၺ် သူယႃႇပေမႆႈၸႂ်၊ ဝၼ်းမိူဝ်ႈၼၼ်ႉ ဢၼ်ဝႃႈၼၼ်ႉ မၼ်းတိုၼ်းတေဢမ်ႇႁွတ်ႈမႃးထိုင်၊ ႁဝ်းတိုၼ်းႁၵ်ႉသူဝႆႉယူႇတႃႇသေႇဢေႃႈၼႆ။ ၼၢင်းသိူဝ်းမၼ်းၵေႃႈ ၸင်ႇလႆႈဝူၼ်ႉထိုင် မိူဝ်ႈၽွင်းမၼ်းၸၢႆးပၼ်ၶေႃႈမၼ်ႈၵႅၼ်ႇ မိူဝ်ႈပူၼ်ႉမႃးၼၼ်ႉၵေႃႈ မၼ်းယၢမ်ႈလၢတ်ႈၸိူင်ႉၼႆယူႇတႃႇသေႇ။ ၵႃႈလွင်ႈႁဵတ်းသၢင်ႈမၼ်းၸၢႆးၼၼ်ႉတႄႉ ဢမ်ႇတွၼ်ႉလႅၵ်ႈလၢႆႈသေပွၵ်ႈ ၵႂႃႇၵဝ်းမေးၼွႆႉယူႇၸိူင်ႉၼၼ်တိၵ်းတိၵ်း တႄႇမိူဝ်ႈတႄႇၸႃႉတႄႇၼႃႈႁိူၼ်းၸွမ်းၵၼ်မႃးၼၼ်ႉၵူၺ်း။ မိူဝ်ႈၽွင်းယၢမ်းၼၼ်ႉတႄႉၵေႃႈ ၶဝ်လႅပ်ႈႁၵ်ႉၵၼ်ၼႃႇဢႃႈလႃႈ။ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်ဝႃႈ မိူဝ်ႈပူၼ်ႉမႃးပၢၼ်လင်ၵေႃႈ သူယၢမ်ႈပၼ်ၶေႃႈမၼ်ႈၵႅၼ်ႇႁဝ်းၸိူင်ႉၼႆယူႇတႃႇသေႇ။ ၵူၺ်းၵႃႈ ႁဝ်းယုမ်ႇၸႂ်ၶဝ်သေ ဢမ်ႇတွၼ်ႉထၢင်ႇထိူမ်ၶဝ်မႃးသေပွၵ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ႁဝ်းႁူႉလီၼႃႇယဝ်ႉဝႃႈ ၶဝ်ပဵၼ်ၵူၼ်းၸိူင်ႉၼႆ။ မၼ်းၼၢင်းၵေႃႈ ၸင်ႇလႆႈတူၺ်းၵႂႃႇတီႈၶေႃးၽူဝ်မၼ်းသေ ႁၼ်ႁွႆးၸုပ်ႇလူင်ၼၼ်ႉသေ ႁူမ်ႈပႃးတင်းၽူႈယိင်းၵေႃႉၼႆႉ လႅၼ်ႈမႃးၵွတ်ႇဢဝ်မၼ်းၸၢႆး။ ၽူႈယိင်းၵေႃႉၼႆႉၵေႃႈ မႃးၵွတ်ႇဢဝ်မၼ်းၸၢႆး ၽၢႆႇၼႃႈၽၢႆႇတႃ မေးၼၢင်းလူင်မၼ်းၼၼ်ႉၵမ်းလဵဝ်။ ထိုင်တီႈမေးၼၢင်းမၼ်းသမ်ႉ ပေႃးဢမ်ႇၸၢင်ႈလၢတ်ႈသင်ၸွမ်းႁေဢိတ်းဢွင်ႇ။ ၸၢႆးၵေႃႈ ၵူဝ်မေးၼၢင်းမၼ်းႁူႉၼႆလႄႈ ဢီးၼၵ်းပၼ်ၽူႈယိင်းၵေႃႉၼႆႉၵႂႃႇၵႂႃႇ။ တီႈတႄႉမၼ်း မေးၼၢင်းမၼ်းသမ်ႉ ပေႃးႁိုဝ်ႁိုင်ၼႃႇယဝ်ႉ။